ႁွင်ႉဝႃႈ ၸၢတ်ႈၼႆႉ ပီႈမႃးတုၵ်ႉၶၶၢၼ်ၸႂ် ပီႈၼႆႉဝၼ်းၼႃႈၵႃႈ ပဵၼ်မႃးထူပ်းၺႃး တီႈၼေႃႈလွင်ႈတုၵ်ႉၶ ယၢပ်ႇမႆႈဢမ်ႇမူၼ်ႈ ၸိၵ်းတူဝ်ၼမ်သႃႇ ၼႃႇၸႂ်တႄႉၶွင်ပေႃးၸၢႆး ပီႈဢေႃႈတႄႉသၼ်ႇထေႇ ဢဝ်ၵိူတ်ႇတွၵ်ႇထုင်ႉမိူင်းလွႆ။ ဢွႆးယၢၼ်ဢေႃႈ ၽႂ်လႃႇ တေလႆႈၶွႆႈယွင်ႈဢၢမ်းမႃး တီႈၼေႃႈ ၸိူင်ႉႁဝ်းၼႆႉဢေႃႈ ၵူႈဝၼ်းၼႃႈ ၵူႈၶိုၼ်းၼႃႈ ႁူႉတိုၼ်းၼႃႈဝႃႈ သဝ်းဝႃႈ တီႈၸွမ်းမႃး တွင်ႉလွႆတပ်ႉမႃးယၢၼ်ၼႃႈ ၵူႈဝၼ်း တီႈၼေႃႈ တုၵ်ႉၶေႃးမႆႈပၼ် ၵူႈဝၼ်း ႁူႉငိၼ်းသဵင် သဵင်တွင်ႉလေႃး ဢေႃႈဢိုဝ် ၼူၵ်ႉၵိုဝ်ႇ ဢွၼ်ႇမိၼ်ၽၢပ်ႇၸွမ်းမႃးၵွင်ႈ။ ဢွႆးယႃႇၼေႃႈ လွင်ႈမုင်ႈမွင်း ၸိူင်ႉႁိုဝ်ၼိုင်ႈၼႆၵေႃႈ ၸွၼ်ႈၵွမ်ႈပေႃႈလႄႈ ပဵၼ်လွင်ႈဢူႈဢႃႈ ပၢတ်ႇၵျႃႇပႃႇ ယူႇဢမ်ႇသႃႇသေၵေႃႈ သဝ်းဝႃႈ ႁူမ်ႈမႃးၽွႆ မႆႈႁုင်တင်ႈမုင်ႈ တပ်ႉပႃႇၵေႃႈ လွမ်ပျေႃႇၸွမ်းမႃး ၼူၵ်ႉၸွမ်းၼူ ၼႆ ၼႆၼေႃႈ။ ဢေႃႈ ၽဝမိူင်းလွႆ ဢၼ်ဝႃႈၼႆႉ ႁူႉၵႃႈလႆႈ တုၵ်ႉၶယၢပ်ႇယၢၵ်ႈၽၢၼ်ၸႂ်သေလႄႈ ႁဵတ်းၵိၼ်ႁႃၵိၼ်လဵင်ႉတွင်ႉ ၵူႈမိူဝ်ႈၵူႈဝၼ်း ၸိူင်ႉၼႆယူႇယဝ်ႉ။ ၸင်ႇဝႃႈပဵၼ်ၼႆယဝ်ႉၼေႃႈ ဢမဵဝ်းၵူၼ်းၽၢၼ် ၶၢၼ်ၸႂ်ၵွတ်ႇၼႃႈငိုၼ်း သဝ်းဝႃႈၸွမ်းမႃးတေႃႇဝိုၼ်းလူင်ၼႃႈ တုၵ်ႉၶၵႃႈႁိုဝ်ၵႃႈႁိုဝ်ၵေႃႈ ၵႃႈတေလႆႈႁႃၵိၼ်ၼႃႈ ၸွမ်းမႃးလွႆ ၵွႆပဵၼ်တၢင်းၶဵၼ်ၵိၼ် ၸႂ်ဝၼ်းၼႃႈၵႃႈ သုတ်းတီႈပဵၼ်မႃးယဝ်ႉၸၢႆး ပီႈႁဝ်းၸၢင်ႈႁဵတ်းၼႃႈ ၸင်ႇႁိုဝ်ၼိုင်ႈဢွၵ်ႇၼႃႈၶႃႈ ၼႃႈၸႂ်တႄႉၼေႃႈ ၼေႃႈႁဝ်းယူႇသဝ်းထုင်ႉမိူင်းလွႆ။ ဢွႆးယႃႇၼေႃႈ ၵွႆလႆႈႁဵတ်းၼႃး သႆႈၵိၼ်ၼႃး ႁႆႈဢႃႈ မၢင်ဢႃႈ ပွၵ်ႈဢႃႈ ပႆလႆႈၽၼ်းၼႃး ၶႄၽိုၼ်းၼႃး ၵိုတ်းပွတ်း မၢတ်ႈတုမ်ႇယဝ်ႉသေလႄႈ ထၢမ်ဢႃႈ ၶဝ်ႈမဵဝ်းၶဝ်ႈဝဵင်းဢႃႈ ယၵ်ႉယဵင်ႇဢႃႈ ပႃးတူၺ်းဢႃႈ ပိူၼ်ႈၼႆႉၵေႃႈ ႁိုဝ်သမ်ႉၸူမ်းမႃး သိုဝ်ႉၸူမ်းမႃးလၢတ်ႈ ၶဝ်ႈမၢတ်ႈၽိုၼ်း ပီတႆးဢႃႈ ၼွၵ်ႈႁဝ်း ပေႃးဢၢပ်ႈတၢမ်ၽႆး။ ၸင်ႇဝႃႈၼႆၼႄႇ ယူႇၵႃႈၵိၼ်ၼႃႈၵႃႈ ယူႇၵႃႈၵိၼ်ၼႃႈၵႃႈ မၢင်ပွၵ်ႈၵေႃႈ တုၵ်ႉၶၸွမ်းဢၼ်တေႃႇ တွင်ႇၵႃႈပႃႇလွႆလႃႇႁႃႉ ပႃႇႁွႆႈဢႃႈ တူၺ်းဢႃႈ ယႂ်ႇယုင်ႈဢႃႈ ပေႃးၸွမ်းမႃးတပ်ႉ မၼ်းဢၢပ်ႈႁဝ်းတီႈၼင်ႇ ၵွၼ်ႇလူင်ၼေႃႈ ႁႃၵေႃႉလႂ်ၵေႃႉလႂ်ၵေႃႈ ဢမ်ႇလႆႈမီးပီႈမီးၼွင်ႉၽႂ်ၵေႃႈ ပေႃးမဝ်ႇႁိုဝ်ၶဝ်မႃးၸႂ်။ ဢေႃႈ ဢမဵဝ်းၵူၼ်းၽၢၼ်ဝႃႈၼႆ ႁႃပီႈၼွင်ႉႁွင်ႉႁႃသေလႄႈ ၶဝ်ႈမႃးသူႇၸႂ်ဢၼ်ဝၢၼ်ၵေႃႈ ဢမ်ႇမီးတႄႉၼေႃႈ။ ဢွႆးဢႃႈၼေႃႈ ၵိၼ်ၼႃႈတုၵ်ႉမဝ်းယွၼ်ႇၼႃႈ ၸႂ်ၼႆႉမိူၼ်ယိူင်ႈဢႃႈ ၽႆးဢႃႈ မႆႈႁုမ်ႈဢႃႈ ၵူႈဝၼ်းၼႃႈၵူႈၶိုၼ်း ႁူႉတိုၼ်းဝႃႈ တေၸၢင်ႈႁဵတ်းၼႃႈ ၸိူင်ႉႁိုဝ်ၼိုင်ႈ ၸိုင်ႁႂ်ႈပေႃးမူၼ်ႈပေႃးပျေႃႇ ၸွၼ်ႈၵွမ်ႈပေႃးလႆႈသဝ်းယူႇသေႃး ၸွမ်းမႃးပဵမ်ႇႁၢဝ်လွႆ ဢၼ်ၼႆႉ ဢၼ်ၼႆႉၼေႃႈ။ ၸင်ႇဝႃႈၼႆၼႆႉ မၼ်းၸင်ႇပဵၼ်ၼႆယဝ်ႉၼေႃႈ၊ မၼ်းၸင်ႇပဵၼ်ၼႆယဝ်ႉၼေႃႈ။ ၵွပ်ႈပိူဝ်ႈၽဝပီႈႁဝ်း တူၵ်းမႃးမိူင်းလွႆၼႃႇ ပီႈၼေႃႈ တုၵ်ႉၶသုတ်းၼႃႇၵွႆးဢႃႈ။ ယၢၵ်ႈတူၺ်းဢႃႈ ႁိူၼ်းၼႃႈယေး၊ ယၢၵ်ႈတူၺ်းႁိူၼ်းၼႃႈယေး၊ ၽႂ်တေႁိုဝ်တေၶႂ်ႈမႃးပွင်ဢႃႈၼေႃႈ။ ႁႃးလူဝ်ႇဢၢပ်ႈတီႈၺႃးၽေး ပဵၼ်ၸီႉတႄႉတူၺ်းၵေႃႈ ႁိူၼ်းတုၵ်ႉႁိူၼ်းယၢၵ်ႈယွၵ်ႇပွင်ႇ မဵဝ်းၸိူင်ႉႁိုဝ်ၵေႃႈ ၶွင်ပိူၼ်ႈၸၢႆးပီႈႁႃၶဝ်ငိုၼ်းၵေႃႈ ပႆဢွင်ႇ ႁဵတ်းသႆႈသုၼ်ႁႆႈၸွမ်း တပ်ႉတွင်ႉယႃ ပႃႇၵေႃႈၵႄႇၼႆၵေႃႈ ၸွၼ်ႈၵွမ်ႈပေႃးလႆႈဢဝ်လဵင်ႉႁဵဝ်ႈ ၸႂ်ၼေႃႈ။ ဢွႆးဢႃႈၼေႃႈ ပဵၼ်ၸိူင်ႉၼႆႁွႆး ဢေႃႈၼေႃႈ ပဵၼ်ၸိူင်ႉၼႆႁွႆးဢွႆး ပိူၼ်ႈမီး ပိူၼ်ႈမၢၵ်ႈ ပိူၼ်ႈမီး ပိူၼ်ႈပဵၼ်သထေးၼႆဢေႃႈ ၼေႃႈ ပိူၼ်ႈႁိုဝ်ယၵ်ႉတူၺ်းၸႃႉႁဝ်း သဝ်းသႃႇသၢင်ႇပွတ်း တွင်ႉၼွႆႉ တၢပ်ႈၵုင်းသၼ်း လႆႈတၢင်းယၢပ်ႇၽိုတ်ႇတုၵ်ႉၶၵႃႈႁိုဝ်ၼႆၵေႃႈ ဢေႃႈ ပီႈၼွင်ႉသထေးၶဝ်ၵေႃႈ သမ်ႉမႃးလႄႇမႃးႁွၵ်ႈ ၵႃႈလႆႈပဵၼ်တၢင်းယၢပ်ႇၶၼ်ၸႂ်တႄႉ။ ဢေႃႈ ၼေႃႈ ဝၼ်းလႄႈၶိုၼ်း ဢေႃႈ ၼေႃႈ ဝၼ်းလႄႈၶိုၼ်း ႁူႉတိုၼ်းဢႃႈဝႃႈ ဢမ်ႇပျေႃႇ သေၵေႃႈသဝ်းဢႃႈ မႆႈသေႃး မွင်းတႄႉမွင်းဝႃႈ မွင်းလႆႈမီး ဢုၵ်ႉၸႃႇမၢၼ်ႇ ငိုၼ်းဢႃႈလႄႈၶမ်း ၼပ်ႉယူႇဢၼ်ၼႆႉ ဢၼ်ၼၼ်ႉၼေႃႈ။ သင်ဝႃႈၼႆၼႆႉ ပဵၼ်ႁိုဝ်ၵေႃႈ ၵႃႈတေလႆႈတိုဝ်ႉသဝ်း ၸွမ်းဢၼ်ၵုင်ႇပဝ်ႇလွႆႁိၼ်ယဝ်ႉ ပီႈၼႃႈ ၵိၼ်ဢႃႇၸွမ်းလွႆသၼ် တုၵ်ႉၶႁဵတ်းၼၼ် ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈႁႃငိုၼ်းၼၢၼ်းမၢၼ်ႇၼႃႇ ပီႈၼွင်ႉ ၵွပ်ႈပိူဝ်ႈၵိူတ်ႇမႃး ၶဝ်ပဵၼ်ၵူၼ်းမီး ၵူၼ်းႁဵတ်းၵိၼ်ဢႃႇၵၢၼ် ၸွမ်းလွႆၶီႇတၼုင်ႇမႃးဝႃႈ ႁဝ်းဝႃႈသဝ်းၵေႃႈ ၸွမ်းၵမ်ႇပေႃးလႆႈၼႄ ဝူတ်ႈၼႄၵၢမ်ႇ ဝူတ်ႈထုၵ်ႇၶၢမ်ႇၼႆၼေႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ ၸွမ်းပိုင်ႈၸိူဝ်းပိူၼ်ႈ ၵူၼ်းမၢၵ်ႈမီးပိၵ်ႉၸေး ၶိူင်ႈၼႆႉၵေႃႈ ၽွမ်ႉၸွမ်းၶဝ်ႈမႃးႁၼ်လွင်ႈ တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း လွင်ႈမဵဝ်းၸိူင်ႉႁိုဝ်ဝႃႈၼႆၵေႃႈ ၶွင်ပိူဝ်ႈပိုၼ်းပီႈတႆးၼွၵ်ႈႁဝ်း ထုၵ်ႇပဵၼ်မႃးယဝ်ႉ ပဵၼ်မႃး ၺႃးမႅၼ်ႈထူပ်းယဝ်ႉႁေႃႈ ၵႃႈတီႈလႆႈၶၢမ်ႇတၢမ်ႇ ၺႃးမႅၼ်ႈထူပ်းယဝ်ႉႁေႃႈ ၵေႃႈလူဝ်ႇၶၢမ်ႇ သဝ်းဢႃႇႁူၺ်ႇ သဝ်းႁူမ်ၸွမ်းႁူၺ်ႇၽူၺ်ႇ ၼႃႇၼႆယဝ်ႉ ၼႆယဝ်ႉၼေႃႈ။ ၽူႈလၵ်ႉယႃႈႁႂ်ႈပႂ်ႉတိုၵ်းၶူဝ်း ၵူၼ်းဢမ်ႇသိုဝ်ႈဢမ်ႇယူဝ်း ၸၢင်ႈထိူမ်လူင်တေႃႇပိူၼ်ႈ ပႃႈၼႃႈပိူၼ်ႈ ယႃႇပေလၢတ်ႈၵႂၢမ်းၶႅဝ်း မႅဝ်းၼၼ်ႉဢမ်ႇထုၵ်ႇၸႂ်ၼူလႄႈၼႆ ၵႆႇၼၼ်ႉဢမ်ႇထုၵ်ႇမႅၼ်ႈၸႂ်ႁဵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဵမ်ၼမ်ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၽိတ်ႈပၢင်း တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ တေလႆႈယူႇၸွမ်းၵၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ တေလီတေၵျႃႉၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မီးတၢင်းမဵတ်ႉတႃႇတြႃး သျႄးပၼ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ ၶၢဝ်းၽွင်းယၢမ်း ၼမ်ႉမူၺ်ယွႆႈၸိုမ်းယွတ်ႈ၊ ႁၼ်တူၺ်းပိူၼ်ႈ သမ်ႉၼင်ႈၸမ်ၵွတ်ႇၸွမ်းၵၼ်၊ ဝၼ်းၼႆႉတႄႉ ဢမ်ႇသိူဝ်းယဝ်ႉၼႂ်းၸႂ်။ ၽွင်းၸိူင်ႉၼင်ႇၼႆ ႁဝ်းလႆႈယၢၼ်ၵႆ ၸွင်ႇၼွင်ႉဢွၼ်ႇမွင် မိူၼ်ၸၢႆးပီႈႁိုဝ်။ ဢမ်ႇပႆႇၸၢင်ႈမႃးထူပ်းႁၼ်ၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ ၶွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ တၢင်းႁၵ်ႉႁဝ်း ပေႃးတဵမ်လႆႈ 7 ၶူပ်ႇ၊ မိူဝ်ႈယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိူဝ်းလႆႈၼႂ်းၸႂ်။ ၽွင်းမိူဝ်ႈယၢၼ်ၵႆ ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်း မိူၼ်ၸၢႆးပီႈယူႇ။ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ ၶွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ တၢင်းႁၵ်ႉႁဝ်း ပေႃးတဵမ်လႆႈ 7 ၶူပ်ႇ၊ မိူဝ်ႈယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိူဝ်းလႆႈၼႂ်းၸႂ်။ ၽွင်းမိူဝ်ႈယၢၼ်ၵၼ် ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်း မိူၼ်ၸၢႆးပီႈယူႇ။ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ၊ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း၊ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ ၵၢႆႇတၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်လႅၼ်ႇ ၽူႈယႂ်ႇ ၵူၼ်းလူင် သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ ဢမ်ႇဝႃႈတၢင်းႁူင်းပွႆႇသဵင်ၵေႃႈယဝ်ႉ တၢင်းလႅင်းၶွင် ၾဵတ်ႉပုၵ်ႉၵေႃႈယဝ်ႉ ဢူဝ်းထွပ်ႉ FM 90.50 လႅင်းၾဵတ်ႉပုၵ်ႉ တႆးထႆး 198 လႅင်းၶွင် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ တီႈလႆႈသိုပ်ႇသျႄး ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၸႃႇၵႃႉၸႅၵ်ႇမႅင်ႇၽႄၵၼ်လႄႈ တီႈတွမ်ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်ႉၵမ် ပဵၼ်ၶူဝ်ငိုၼ်းႁၢဝ်းၶမ်း ပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈသိုပ်ႇသၢၼ်တိုဝ်ႉၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ငဝ်းႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ႁဝ်းပွတ်ႇၸေးလေးပၢၼ်ၶဝ် ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် ႁႅၼ်းသႂ်ႇပၢၼ်သႂ်ႇၽိုၼ် ယိပ်းယိုၼ်ႈသူင်ႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်ႉၵမ် လႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး တၢင်းၶႅၼ်ႇလူင်လႅၼ်ႇ သၼ်ႇတႃႉၵၢင်ၸႂ် ပထၼႃႇဢၼ်ဝႃႈၼၼ်ႉၵေႃႈ ၸိူဝ်းလႆႈႁူပ်ႉထူပ်းထိုၵ်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 18 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 6 ၶမ်ႈ မႂ်ႇ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈလွင်ႈမူၼ်ႈထူၼ်ႈၸႂ် တဵင်ႈငဝ်းၶဝ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးမႃးၵေႃႈ ပဵၼ်ၼမ်ႉၵႂၢမ်းၶွင် ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၶိင်ႇၵတ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ၸဵင် ဢမ်ႇဝႃႈၸဵင်မႂ်ႇၸဵင်လွင်ႈ ၵေႃႈပွင်ႇဝႃႈပဵၼ်လိူၼ်ႁူၺ်ႇတီႈၼိုင်ႈ ယဝ်ႉၵေႃႈပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼီႇ ၸၼီႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ၵျၢင်ႉလီၵမ်လီၸွမ်းၵၼ်မႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပေႃးပဵၼ်လိူၼ်ၸဵင် ၼႂ်းဝၼ်းၵျႃႇတေးလႄႈၸၼီႇ ၸၼီႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း ငိူင်ႉဝႄႈသွင်လုၵ်ႈဝၼ်းၼႆႉ ပေႃးပဵၼ်လိူၼ်ၸဵင်ၼေႃႈ။ ႁူဝ်ၶဝ်ပဵၼ်ၵူၼ်းဝၼ်း လၼ်ႇၼႆႉဢေႃႈ ၵျႃႇတေးလႄႈၸၼီႇ တီႈတႆးတီႈၼၢင်းၽိူၵ်ႇဢၢင်ႇၶၢဝ် ၸွင်ႇလႆႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ဢႃႇၼႃႇ ဢတီႈမၼ်းပဵၼ်ဢၵုသူဝ်ႇဢပျၢတ်ႈ တေဢမ်ႇလႆႈမီးဢႃႇၼႃႇ ၼိူဝ်တၢင်းပဵၼ်ယူႇၶွင်ႁဝ်း ၼင်ႇႁိုဝ်ႁဝ်းတေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ် ႁႂ်ႈလႆႈၵိၼ်လိူင်ႇ လူႇလိူင်ႇၼုင်ႈလိူင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်ႉၸႃႉလႆႈၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ်မႃးၵူႈၵႆႇတႆႈ ၶႅၼ်းတေႃႈႁႂ်ႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ။ ၸူမ်းသိူဝ်းၸွမ်း ၸိူဝ်ႉၸႃႉ လႆႈတေႃႇငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေး ၸိူဝ်ႉၸႃႉလႆႈသိုဝ်ႉလူတ်ႉလႃႇၵႃးၶီႇၵၼ် ၸိူဝ်ႉၸႃႉလႆႈတေႃႇငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵၼ် ၵွပ်ႈပိူဝ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ မွင်ၵေႃႉလႆႈၸူၵ်ႈလႆႈလၢပ်ႈ လႆႈတိူဝ်ႉထီႇၵၼ် မွင်ၵေႃႉလႆႈဢမျၢတ်ႈ ၵႃႉၶၢႆတီႈလိၼ် မွင်ၵေႃႉၵေႃႈၺႃးပေႃႈလဵင်ႉမႄႈလဵင်ႉတီႈလီ လီၼႃႈၵၢၼ်တီႈလီ လႆႈဢမျၢတ်ႈၼမ်ႉတွၼ်းယဝ်ႉ ႁူႉၸၵ်းမေႃႁွမ်သိမ်းဝႆႉ ၵေႃႈၸူမ်းသိူဝ်းၸွမ်းၼေႃႈ။ ႁွမ်သိမ်းႁႅင်းတီႈပိူၼ်ႈႁုပ်ႈသိမ်းဢဝ်ႁဝ်းဢမ်ႇလႆႈၼၼ်ႉၼေႃႈ။ ႁဝ်းတေႁဵတ်းႁိူၼ်းႁဵတ်းယေးၵေႃႈယဝ်ႉ ယႃႇပေၵႂႃႇႁဵတ်းၺႃးတီႈပိူၼ်ႈတေမႃးႁုပ်ႈသိမ်းဢဝ်ႁဝ်း တီႈမၼ်းလွတ်ႈလႅဝ်းလွင်ႈၽေးၶဵၼ် ၽေးၵွင်ႈၽေးၵၢင်ႇ ၽေးမၢၵ်ႇပုမ်မၢၵ်ႇပွမ်း ၸႃႉၸိူဝ်းၼႆႉ ႁႂ်ႈႁဝ်းၶႃႈ ပေႃးႁဝ်းယူႇၼႂ်းၵႄႈၵၢင် ဢဵၼ်းဢၢၼ်းဝႃႈမၼ်းတေမီးဢၼ်ႇတရႄႇ ၵေႃႈဢမ်ႇလူဝ်ႇႁဵတ်းယႂ်ႇၶႃႈ။ ၼွၼ်းၵွတ်ႇႁွမ်ငိုၼ်းၶမ်းဝႆႉၵွၼ်ႇ ၼွၼ်းၵွတ်ႇၶမ်း ၼွၼ်းၵွတ်ႇငိုၼ်းႁဝ်းဝႆႉၵွၼ်ႇ ႁဝ်းတေၵႂႃႇႁဵတ်းတၢင်းၼႃႈ ၸင်ႇၵွႆႈၵႂႃႇႁဵတ်းတီႈမၼ်းမီးတၢင်းမၼ်ႈၵိုမ်းၼႃႇ ဝၢၼ်ႈမိူင်းတီႈမၼ်းတဵတ်ႈယဵၼ်ၼႃႇ ၵႂႃႇႁဵတ်းၼႂ်းၵႄႈၵၢင်ၼင်ႇၼၼ်ဢေႃႈ။ ၵူၺ်းၼႃႇဝႃႈ ပေႃးႁဝ်းတေယူႇၸူဝ်ႈၵႅပ်ႉၸူဝ်ႈၵမ်းၸွမ်းၼႃႈၵၢၼ်ၼႆႉ 3 လိူၼ် 5 လိူၼ် ၽၢၵ်ႇပီ 6 လိူၼ် 8 လိူၼ်ၼႆႉ ၸႃႉၸိူဝ်းၼႆႉ ႁဵတ်းတၼ်းတၼ်းယႃႇယႃႇ မွၵ်ႈႁဝ်း ၽူၼ်ႁူဝ်သႂ်ႇႁူဝ်ၼႆႉၵေႃႈ ပေႃးပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းၶႃႈ ၸိူဝ်ႉၸႃႉၶိုၼ်ႈယႂ်ႇမၢၵ်ႈမီးယဝ်ႉ မီးတၢင်းမၼ်ႈၵိုမ်းၶႃႈ။ ဢမ်ႇလိုမ်းၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ သြႃႇသမႃး မိူဝ်ႈၼႆႉတေႃႇ ၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ ၸူမ်းၸွမ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းတၼင်းလႃႇ ဝၼ်းၸၼ်မိူဝ်ႈၼႆႉ တၢင်းတီႈဢမ်ႇလီဢေႃႈ ၶိတ်းတူၵ်းသႂ်ႇယူႇၸွမ်းသဵၼ်ႈတၢင်းသၢႆတၢင်းၼႆလႄႈ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉၼမ်ႉလူင် မိူဝ်ႈၼႆႉ ငိူင်ႉဝႄႈဢေႃႈ လွင်ႈၼႆႉၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႇ ဢဝ်ၶဝ်ႈၼႂ်းယေးၼႂ်းလွင်ႇၵႂႃႇတမ် တႃႇတီႈတေႁဵတ်းၶဝ်ႈပုၵ်ႈၶဝ်ႈတမ်ငႃး တႃႇတီႈတေၵဵဝ်ႇၸႃး ဢဝ်ၵႂႃႇလူႇၼႂ်းဝၼ်းလိူၼ်ၸဵင်မူၼ်း ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 27 ၼႆႉၼေႃႈ။ ပိူၼ်ႈတေလူႇၶဝ်ႈမႂ်ႇၼမ်ႉမႂ်ႇၵၼ်ၶႃႈ ၶိူဝ်းတႆးႁဝ်းၼေႃႈ။ ၸိူဝ်းၸႃႉလႆႈၶၢႆႁႆႈၶၢႆၼႃး ၶွင်ပူႇၶွင်ၼၢႆး ၶွင်ပေႃႈၶွင်မႄႈ ယဝ်ႉၵေႃႈ ပေႃးထိုင်ၽွင်းယၢမ်းလိူၼ်ၸဵင်မူၼ်းမႃး တႃႇတီႈတေလူႇၶဝ်ႈမႂ်ႇၵေႃႈ ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ႁဝ်းဢမ်ႇလႆႈႁဵတ်းႁႆႈႁဵတ်းၼႃးၵေႃႈယဝ်ႉ ႁဝ်းၵေႃႈယႃႇပေလိုမ်း ၵုင်ႇၵုၼ်းမုၼ်ငဝ်းပိူၼ်ႈ တီႈႁဝ်းလႆႈၶၢႆၽိတ်းၸေးပိူၼ်ႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သိုဝ်ႉၶဝ်ႈ ၶဝ်ႈပိူၵ်ႇ ၶဝ်ႈသၢၼ်ၼႆႉ ၶဝ်ႈပိူၵ်ႇဝႆႉထႅင်ႈတီႈ ၶဝ်ႈသၢၼ်ဝႆႉထႅင်ႈတီႈ။ ၶဝ်ႈပိူၵ်ႇၼႆႉၵေႃႈ ၽွင်းယၢမ်းဝၢၼ်ႈမိူင်းတူၵ်းၵိၼ်းမႃးၼႆႉ ၼႂ်းဝႃႇမႃးတၵႃႇ ႁဵတ်းႁႆႈႁဵတ်းသူၼ် ၵႂႃႇႁဵတ်းၵၢၼ်လႆႈၼႆႉ ၸဝ်ႈသင်ႇၶႃႇ ရႁၢၼ်း ၸဝ်ႈသြႃႇ ပိူၼ်ႈၵေႃႈတေမႅင်ႇဢဝ်ၶဝ်ႈပိူၵ်ႇၶဝ်ႈသၢၼ်ၼႆႉ ႁႂ်ႈတၵႃႇမီးၵိၼ်မီးယမ်ႉၵၼ် တၢင်းမိူင်းတႆးႁဝ်း။ မွင်ပွၵ်ႈၵေႃႈ ၵူၼ်းတၢင်းမိူင်းတႆးလႆႈပၢႆႈၽေးၼႆႉ ၸႃႉၸိူဝ်းၼႆႉ ၵေႃႈတေလႆႈပိုင်ႈဢိင် ၵုင်ႇၵုၼ်းမုၼ်ငဝ်း သင်ႇၶႃႇရႁၢၼ်း သြႃႇတေႃႇၸဝ်ႈ ၸဝ်ႈသင်ႇၶႃႇ သႃႇမၼေႇ လႆႈၸႃႇၵၸႅၵ်ႇမႅင်ႇၽႄပၼ်။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႄႈ တေလူႇၶဝ်ႈၼမ်ႉမႂ်ႇ ၶဝ်ႈမႂ်ႇၼမ်ႉမႂ်ႇ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 27 ၼႆႉၼေႃႈ ဢဝ်တင်းၶဝ်ႈပိူၵ်ႇၶဝ်ႈသၢၼ် လိူၵ်ႈယူၺ်းႁႂ်ႈလီလီ ပုၼ်ႈၼိုင်ႈၵေႃႈၶဝ်ႈပိူၵ်ႇ ပုၼ်ႈၼိုင်ႈၵေႃႈၶဝ်ႈသၢၼ် လူႇဝႆႉတီႈၵၢၼ်တီႈၵျွင်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီ ပဵၼ်ၶိူဝ်းတႆးႁဝ်း တၢင်းၵျၢင်ႉလီၵမ်လီၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇ မိူဝ်ႈၼႆႉ ဢမ်ႇပႆႇလီတေယႃႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ယဝ်ႉၵေႃႈ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၵွႆးၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁၢင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈ တေယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၶႄႇပူႇၵၢင်ႉ ဢုၵ်ႉၵထၼႄႇ ပေႃႈလဵင်ႉမႄႈလဵင်ႉၼႄႇ ၸႃႉၸိူဝ်းၼႆႉ ပၢင်းဢဝ်လၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းသေလႄႈ တေပဵၼ်ပုၼ်ႈၽွၼ်းလီၶႃႈ။ သူပ်းႁဝ်းတေမေႃဢႃး ၼႃးႁဝ်းတေမေႃယုမ်ႉသေလႄႈ တၢင်းယွၼ်းတၢင်းၸွႆႈထႅမ် ဢုပ်ႇဢူဝ်းတိူင်ႇပၢင်ႇၵၼ် တေပဵၼ်ၽွၼ်းလီတေႃႇတူဝ်ႁဝ်းလႄႈ ပိူၼ်ႈၵေႃႈတေမဵတ်ႉတႃႇတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသၢႆၸႂ် ယူႇၵႂႃႇၵိၼ်ၵႂႃႇလႆႈ။ မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ တၢၼ်ႇလီတီႈၵိၼ် ၺွပ်းၵိၼ် လမ်းၵိၼ် ႁႅမ်ၵိၼ် မဵတ်ႉတႃႇႁႂ်ႈလႆႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသၢႆၸႂ်ၵႂႃႇၼႃႈ ၼၼ်ႉလၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပဵၼ်ၽူဝ်ပဵၼ်မေးၵၼ်ၼႄႇ ဢႅပ်ႇၶွင်ၽူဝ်ၵေႃႈၽူဝ် ၶွင်မေးၵေႃႈမေး ၶွင်လုၵ်ႈၵေႃႈလုၵ်ႈၼေႃႈ။ လွင်ႈၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၽူဝ်ႁဝ်းၶီႈလႃႇၶီႈပွင်ႉၼႄႇ မေးႁဝ်းၶီႈပွင်ႉၶီႈလႃႇၼႄႇ ၸႃႉၸိူဝ်းၼႆႉ လီၼပ်ႉယမ်ၵူဝ်းၵႆႇၼႃႇ ၼင်ႇႁိုဝ်ႁဝ်းတေႁၢမ်ႈထိင်း ၼင်ႇႁိုဝ်ႁဝ်းၶႃႈတေႁၢမ်ႈသီး လွင်ႈဝႃႇၸႃႇၼမ်ႉၵႂၢမ်း တေဢုပ်ႇတေလၢတ်ႈလွင်ႈလႂ် တေဢုပ်ႇၸွမ်းၽူဝ်ၵေႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီ၊ တေလၢတ်ႈတေႃႇမေး ၶုၵ်းၶူၼ်ႉဝူၼ်ႉႁႂ်ႈလီလီ၊ တေလၢတ်ႈတေႃႇၽႂ် သူပ်းမေႃဢႃး ၼႃးမေႃယုမ်ႉသေလႄႈ ပဵၼ်ပုၼ်ႈၽွၼ်းလီ ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၼၼ်ႉၼႃႇ ၽယွင်းၼေႃႈ။ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႈၸေႃႇၵၼ်မႃးယဝ်ႉ မိူဝ်ႈၼႆႉ တေၸႃႉတႃႉလႆႈလီၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်း မိူဝ်ႈၼႆႉၶႃႈၼေႃႈ ယုၵ်ႉၼၼ်ႉၸိုဝ်ႈ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇႁဝ်းၶႃႈ တေယုၵ်ႉတေၶၢႆႉ ၶပ်ႉၶူဝ်ၵုၼ်ႇမႂ်ႇ ႁွင်ႉၶႂၼ် ၶႂၼ်ၵေႃႈမႃး ဝၼ်းမိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈၶႃႈလူး မိူဝ်ႈၼႆႉ ဢဝ်လမ်းဢဝ်တူၼ် လႆႈလီထူၼ်ႈၼေႃႈ။ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆး လႆႈၽႃႈၽိုၼ်လၢႆး မႃးၼုင်ႈ ပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၼႆႉ ၸႃႉၸိူဝ်းၼႆႉ သၢႆၶူၼ်ႁူဝ်လႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ ဝၼ်းမိူဝ်ႈၼႆႉ ၸိူဝ်းၸႃႉတႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း ၶဝ်ႈႁိူၼ်းၶဝ်ႈယေးမႃး လႆႈသိုဝ်ႉလႆႈၶၢႆ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ပီႈၼွင်ႉဝဵင်းၵဵင်းမႆႇၼေႃႈ။ ပူႇၸေႃႇၵၼ်တီႈၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ၸပ်းတၢင်းလူင် ယူႇၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃး သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး၊ ၸွမ်းၵၢတ်ႇတီႈၼၼ်ႈတီႈၼႆႈ လေႇၶႃႇၸွမ်းၶႄႇ ၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈလႃးလႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ၊ ၸပ်းတၢင်းလူင်ၼႆႉၶႃႈ တၢင်းၼႂ်းပုၼ်ႉ ၸႂ်ႈပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတၢင်းဝဵင်းလမ်းပုၼ်း ၸႄႈတွၼ်ႈလမ်းပုၼ်းၶႃႈ ၵႂၢင်ႈယႂ်ႇတၢၼ်ႈလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၼေႃႈ၊ ဢမ်ႇၸႂ်ႈၼႂ်းၵၢတ်ႇၶႃႈ တၢင်းတႂ်ႈၵၢတ်ႇၼေႃႈ ပီႈၼွင်ႉႁဝ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမႄႈလိမ်း ပီႈၼွင်ႉတၢင်းမႄႈၸူဝ်ႈ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းၸႆးပရႃးၵၢၼ် ပီႈၼွင်ႉဝဵင်းႁႅင်ၼေႃႈ ပီႈၼွင်ႉတၢင်းမႄႈႁွင်ႈသွၼ် တေလဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈၸွင်ႇလႆႈ မိူဝ်ႈၽုၵ်ႈလႆႈလီၼႃႇၶႃႈ ပဵၼ်ဝၼ်းႁႅင်းၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းဢင်းၵႃး တီႈ 19 ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ႁဵတ်းဢီႈသင်လီဢမ်ႇလီ ႁဵတ်းဢီႈသင်ၵေႃႈ တေသပ်းလႅင်းၼႄပၼ် တင်းသဵင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵင်မႂ်ႇၼႆႉၵေႃႈ မီးဝၼ်းမိူဝ်ႈၼႆႉၼေႃႈ။ တၼင်းလႃႇ ဝၼ်းၸၼ် တီႈ 18 လိူၼ်ၸဵင်မႂ်ႇ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ။ ဝၼ်းဢင်းၵႃး တီႈ 19 ဝၼ်းမိူဝ်ႈၽုၵ်ႈ သွၵ်ႈၵျႃႉ။ ဝၼ်းသုၵ်း တီႈ 22 တၼင်းလႃႇ ဝၼ်းၸၼ် တီႈ 25 ဢင်းၵႃး ဝၼ်းၵၢၼ်း တီႈ 26 ၵွပ်ႈပိူဝ်ႈဝႃႈ လိူၼ်ၸဵင် တေၵႂႃႇမႂ်ႇ တေၵႂႃႇမူၼ်းတဵမ်ႁူၺ်ႈ တေပဵၼ်လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 27 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းၼၼ်ႉ ပုတ်ႉထၵေႃးတမၽြႃး ၸိုဝ်ႈဝႃႈ ဢုပၵုတ်ႈ တီႈၸဝ်ႈႁဝ်းၶႃႈ ၵျၢင်ႉလီၵမ်လီ ယူႇတီႈသၢႆလိုဝ်ၶွင်ၼမ်ႉပၢင်ႇလၢႆႇ ၵႂၢင်ႈယႂ်ႇလူင်ၼၼ်ႉ ၸဝ်ႈႁဝ်းတေၵျႂႃႇမႃး ၵျွတ်ႇမႃးမျွၵ်ႇပၼ် ၸိူဝ်းၸႃႉလႆႈၵၢဝ်ႇထိုင် တိူင်ႇထိုင်ၵုင်ႇၵုၼ်းမုၼ်ငဝ်ႈ ၶွင်ပုတ်ႉထၵေႃးတမၽြႃး ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ တေမႃးမဵတ်ႉတႃႇမင်ႇၵလႃႇပၼ် ၽူႈလႆႈၼပ်ႉယမ်ၵူဝ်းၵွႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ လႆႈသူးတွင်းတိူင်ႇၵၢဝ်ႇထိုင် ၼႃႇမၸိုဝ်ႈသဵင် ၸဝ်ႈႁဝ်းၶႃႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 27 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်မီးၼမ် မွင်လိူၼ်မီးဢေႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပိူၼ်ႈလႆႈၸူၵ်ႈလႆႈလၢပ်ႈၵၼ်တင်းၼမ် မိူဝ်ႈလဵဝ်လႆႈၵႂႃႇပူႇၸေႃႇၵႆဢဝ်ၶႃႈ။ ပိူၼ်ႈပႃးၵၼ်ၵႂႃႇပူႇၸေႃႇၶွင်တႄႉတႄႉ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ ၸႆးပရႃးၵၢၼ် မိူင်းၽၢင်ၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယဵပ်ႇယၢင်ႈၶဝ်ႈမႃးၼႂ်းယႃႈၸီႇဢူႇၸူႉ ၶၢဝ်းၵတ်းၼမ်ႉၼၢႆး မူၺ်ဢွၼ်ႇၵေႃႈ ၵုမ်ႇလူင်းမႃးၵူႈၼႂ်ၼႂ်ၼႆလႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃႁဝ်းၶႃႈ ၶႂ်ႈထွမ်ႇယိၼ်းၼမ်ၵႂၢမ်း ၸၢႆးသၢႆမၢဝ်း ထႅင်ႈပုၵ်ႈၼိုင်ႈၶႃႈ ၼွင်ႉမီးၵႆႇၼႆၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶိင်ႇမိူဝ်ႈဢၼ်ၼမ်ၼၢႆးလႆႈယွတ်ႈယမ်ၸိူင်ႉၼႆ မွၵ်ႇၵွၼ်ႇၶီသမ်ႉပေႃးလႅင်းပေႃးၶွင်ႇၸွမ်းလွႆ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းၵႄႈၼၢႆးဢွၼ်ႇ ၶိင်ႇၵတ်းၶွႆႈထိုင်ၽွင်းမိူဝ်ႈၼင်ႇၼႆ ၶိင်ႇမိူဝ်ႈဢၼ်မူၺ်းတူၵ်းလူင်းသုမ်ႇၽုၺ်းမႆႉႁူမ်ႈ မွၵ်ႇဢၼ်ၶီၼမ်ၼၢႆးဢွႆႈၸွမ်းၸုပ်ႇၸွမ်းလုမ်ႈ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းႁူၺ်ႈၼႂ်းလွႆ ဝၢႆႇတူၺ်းတၢင်းၼႂ်းႁဝ်းလႆႈယိၼ်းၶွႆႈ မိူဝ်ႈၽွင်းဢမ်ႇႁၼ်ၵၼ် ႁဝ်းလႆႈမႃးယၢၼ် ထိုင်ၶိင်ႇမိူဝ်ႈၼွၼ်းပေႃးတေၵတ်းသၼ်ႇ မၢင်ၽဝ်ႇသင်ဝႃႈပေႃး ၵေႃႈႁၵ်ႉမႃးၵွၼ်ႇ ဢေႃႈ ထၢင်ႇတေၸဵဝ်းဢုၼ်ႇၼွၼ်းလပ်းၽိုတ်ႇ ၶိင်ႇမိူဝ်ႈဢၼ်ၼမ်ၼၢႆးလႆႈယွတ်ႈယမ်ၸိူင်ႉၼႆ မွၵ်ႇၵွၼ်ႇၶီသမ်ႉပေႃးလႅင်းပေႃးၶွင်ႇၸွမ်းလွႆ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းၵႄႈၼၢႆးဢွႆႈ ၶိင်ႇၵတ်းၵွႆထိုင်ၽွင်းမိူဝ်ႈယၢမ်းၼႆႉ။ ၶိင်ႇမိူဝ်ႈဢၼ်မူၺ်းတူၵ်းလူင်းသုမ်ႇၽုၺ်းမႆႉႁူမ်ႈ မွၵ်ႇဢၼ်ၶီၼမ်ၼၢႆးဢွႆႈၸွမ်းၸုပ်ႇၸွမ်းလုမ်ႈ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းႁူၺ်ႈၼႂ်းလွႆ ဝၢႆႇတူၺ်းတၢင်းလႂ်ႁဝ်းလႆႈယိၼ်းၶွႆႈ မိူဝ်ႈၽွင်းဢမ်ႇႁၼ်ၵၼ် ႁဝ်းလႆႈမႃးယၢၼ် ထိုင်ၶိင်ႇမိူဝ်ႈၼွၼ်းၵေႃႈတေၵတ်းသၼ်ႇ မၢင်ၽဝ်ႇသင်ဝႃႈပေႃး ၵေႃႈႁၵ်ႉမႃးၵွၼ်ႇ ဢေႃႈ ထၢင်ႇတေၸဵဝ်းဢုၼ်ႇၼွၼ်းလပ်းၽိုတ်ႇ ၶိင်ႇမိူဝ်ႈဢၼ်ၼမ်ၼၢႆးလႆႈယွတ်ႈယမ်ၸိူင်ႉၼႆ မွၵ်ႇၵွၼ်ႇၶီသမ်ႉပေႃးလႅင်းပေႃးၶွင်ႇၸွမ်းလွႆ ၼူၵ်ႉဢွၼ်ႇၶဝ်ၵတ်းသၼ်ႇၸွမ်းၼႂ်းၵႄႈၼၢႆးဢွႆႈ ပဵၼ်ၶိင်ႇမိူဝ်ႈၽွင်းသူၼွင်ႉမီးလႆႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈၸွႆႈၵၼ်သျႄး တၢင်းၼႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈ ၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈလႄႈထွမ်ႇယိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈ ရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈ တၢင်းလႅင်းၶွင် ယူႇထုပ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႈပႃး မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ်ပူၼ်ႉ ၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉထမ်ႈၵဵင်းလၢဝ် ဝဵင်းၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉၼေႃႈ ပီႈၼွင်ႉႁဝ်းၶႃႈ ၵႂႃႇတီႈဝၢၼ်ႈမႄႈၼႃႉ ၸိုဝ်ႈဝႃႈ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈၼေႃႈ ယူႇတီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈၼေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၽယွင်းၸွင်ႇပႃးထိုင်ၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈ လွတ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူဝ်းၵႂႆႇလႆႈ ၶွင်တႄႉတႄႉ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵႃႇထႃႇ မီးတၢင်းတူဝ်တႅမ်ႈ မီးတၢင်းတူဝ်ၵျုၵ်ႉတူဝ်မုၼ်းၶႃႈ ဢႃႇၸရိယ။ တႃႇၵျုၵ်ႉမုၼ်းၵေႃႈ လႆႈပဵၼ်ဢႃႇၸရိယ သြႃႇသမႃး ၽူႈၵျၢင်ႉလီၵမ်လီ လႆႈၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇႁိူၼ်းၼွင်ႉၼၢင်းပေႉ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈမႄႈထဝ်ႈသႅင် တီႈသၼ်ယွမ်သၢမ်ပူး။ ပီႈၼွင်ႉပဵင်းလူင် လၵ်ႉတႅင်ႇဢေႃႈ ပုၵ်ႈၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ်ၸဵင်မႂ်ႇ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ပေႃးၸေးလေး။ ၵၢၼ်သိုဝ်ႉလူတ်ႉလႃးၵႃးၶီႇဢၼ်ဝႃႈၼၼ်ႉၵေႃႈ ႁဝ်းတေလႆႈၼပ်ႉတွၵ်ႇ ၸႅတ်ႈၸေးလွင်ႈသီႁႂ်ႈလီလီၼေႃႈ။ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၼၢမ်ႇၵၢမ်ႇၵျူဝ်ႇၸတႃႇၶွင်ႁဝ်း ဝႃႇသၼႃႇၶွင်ႁဝ်း တေထူပ်းထိုၵ်ႇတၢင်းသီႁင် ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်တၢင်းႁဵတ်းမႃးႁႃၵိၼ် ႁဵတ်းမႃးႁႃလႆႈ တေဢမ်ႇလႆႈပၼ်တၢင်းၶိတ်ႇတၢင်းလိူဝ်တၢင်းမႆႈၸွမ်းမႃး။ တၢင်းၵျူဝ်ႇၸႃးပၢၼ်ပဵၼ်ၵူၼ်းႁဝ်း ၶိူဝ်းတႆးႁဝ်း ပိူၼ်ႈၵေႃႈ တေလႆႈသွၼ်ၼပ်ႉတွၵ်ႇတူၺ်းဝႃႈ ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈႁင်သေလႄႈ လိူၵ်ႈသီႁႂ်ႈလီလီ တႃႇတေလႆႈငၢမ်ႇၵမ်ႉထွၵ်ႈ တၢင်းယူႇလီတၢင်းမၢၵ်ႈမီး ႁႂ်ႈထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း ႁေႃႈၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ၵႃႈဢွင်ႇၶၢႆမၢၼ် ႁေႃႈၵႂႃႇတၢင်းလႂ်ၵေႃႈ ပဵၼ်ဢၼ်မၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ၵႂႃႇၵႂႃႇမႃးမႃး လွတ်ႈၽေးလွတ်ႈလၢၼ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ဢမ်ႇဝႃႈမိူင်းတႆးလႄႈမိူင်းထႆး ၵႃးမႂ်ႇၵႃးဢမ်ႇႁူႉ ၵႃးလၢႆမိုဝ်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေသိုဝ်ႉၶွင်ပိူၼ်ႈမႃးပဵၼ်ၶွင်ႁဝ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈငိူင်ႉဝႄႈဝၼ်းပႅတ်ႈ ပိူၼ်ႈငိူင်ႉဝႄႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းလိူၼ်ၸဵင်မႂ်ႇၼႆႉ တေသိုဝ်ႉလႆႈ မိူဝ်ႈၼႆႉၵေႃႈလၢႆလမ်း မိူဝ်ႈၼႆႉၵေႃႈလၢႆၵၼ်း။ တေဢဝ်ၼႆႉၵႂႃႇၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 25 ၵႃႈၼၼ်ႉၵူၺ်း ၵိုတ်းထႅင်ႈ 2 ဝၼ်းၼေႃႈ။ ပေႃးဢမ်ႇတၼ်းသွင်လုၵ်ႈဝၼ်းၼႆႉၵေႃႈ လိူၼ်မူၼ်း တေသိုဝ်ႉၸွင်ႇလႆႈ ၶႅမ်ႉလီဢေႃႈ လိူၼ်မူၼ်းတဵမ်ႁူၺ်ႇၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီလႅင်ၼေႃႈ ပီႈၼွင်ႉႁဝ်းၶႃႈ။ ႁဵတ်းႁၢင်ႈႁဵတ်းၽၢင်ႁၢင်ႈၶိူင်ႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းတၼင်းလႃႇ ဝၼ်းၸၼ် ပိူၼ်ႈၵေႃႈငိူင်ႉဝႄႈသီလႅင်ၵၼ် ပီႈၼွင်ႉႁဝ်းၶႃႈ။ ထူင်ပႅၵ်ႉ တိုၵ်ႉပႅၵ်ႉ တိုၵ်ႉငိုၼ်း တိုၵ်ႉၶမ်းႁဝ်း ပိူၼ်ႈၸႂ်ႉသီလႅင်ၶႃႈ ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ ဢၼ်ဢำนาจ ဝႃႇသၼႃႇတေႁိူင်း တူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီၶဵဝ် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်ႈ တေႁွမ်ပွင် ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ။ လႄႇၵၼ်ၸႂ်ႉသုင်းသွင်ႇ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႇၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီၶမ်း သီၶွင်ႇ ဢၼ်ၼႆႉ ၼၢမ်ႇၵၢမ်ႇၵျူဝ်ႇၸတႃႇ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႈတေႃႇႁူးၵၢင်ဝၼ်း ၺႃးဝၼ်းပုၵ်ႈတေႃႇႁူးၼၼ်ႉၼႃႇ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉပုၵ်ႈတေႃႇႁူးၵၢင်ဝၼ်း။ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ လႆႈၼမ်ဢေႃႈ ပၢတ်ႈၼႆႉ ပေႃႈၸေးလေး ၸူမ်းတႄႉတႄႉၶႃႈၼေႃႈ။ ႁဝ်းၶႃႈႁၢင်ႈႁႅၼ်းၽႄဝႆႉဝႃႈ တေႁူမ်ႈႁွမ်းပွင် ဝတ်ႉထုငိုၼ်း ၸွမ်းပေႃႈၸေးလေး ၵူႈပီပီ ဢၼုမေႃးတၼႃႇ သႃႇထုၼေႃႈ။ ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတႃႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ ၵႂႃႇပုၵ်ႈၸေႃႇတၢင်းတူၵ်းဝဵင်းၵဵင်းႁၢႆး ၵႂႃႇတၢင်းသဵၼ်ႈတၢင်းလဵပ်ႈဝဵင်းၵဵင်းႁၢႆးမႃးၵေႃႈ တေမႃးၺႃးသႅင်ႇၼမ်ႉမၼ်း PT သေလႄႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃ တီႈသီႇယႅၵ်ႈလဵၼ်ႇႁႃႈ ႁဝ်းၶႃႈပူၼ်ႉသႅင်ႇၼမ်ႉမၼ်း PT သီၶဵဝ်မႃးယဝ်ႉ ယူႇၽၢႆႇလဵဝ်ၵၼ်ၼၼ်ႉၼေႃႈ။ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပေႇ ၶၢႆၶႂၢႆး ၸိုဝ်ႈသႅင်ႇပိူၼ်ႈဝႃႈ လဵၼ်ႇႁႃႉ ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၼေႃႈ။ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ။ ပေႃးပဵၼ်တၢင်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႉတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 ပုၵ်ႈၸေႃႇတီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ဢေႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ ပီႈၼွင်ႉႁဝ်းၶႃႈ။ ၽၢၵ်ႇတွၼ်ႈထိုင်ပီႈၼွင်ႉတၢင်းၵဵင်းႁၢႆးၼေႃႈ ၸွႆႈၵၼ်ဝၵ်း ၸွႆႈၵၼ်တၢဝ်းၶႃႈ။ ငိုၼ်းၶမ်းပိူၼ်ႈတေလႆၵႂႃႇတၢင်းၵဵင်းႁၢႆး တင်းၼမ်ၶႃႈ။ ၵွပ်ႈပိူဝ်ႈတၢင်းၵဵင်းႁၢႆး ပိူၼ်ႈဢဝ်ပၢႆးမွၼ်းလွင်ႈတႅမ်ႈ ပျႃးၼႄႁၢင်ႈၽၢင်တၢင်းပၢႆးဝူၼ်ႉ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ၵူၼ်းတၢင်ႇဝၢၼ်ႈတၢင်ႇမိူင်း တၢင်ႇၸႄႈတွၼ်ႈ တၢင်ႇၽႃႇသႃႇ ပိူၼ်ႈတေလႆၵႂႃႇတၢင်းၵဵင်းႁၢႆးၵၼ်ၵမ်ႈၼမ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း လူဝ်ႇမေႃဝၵ်းမေႃတၢဝ်းၶႃႈ။ ဢၼ်လႂ်တီႈမီးတၢင်းသိုဝ်ႈယူဝ်းတေႃႇတူဝ်ႁဝ်း ႁဝ်းဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ပိူၼ်ႈမႃးလႄႇဝၢၼ်ႈလႄႇမိူင်း ပိူၼ်ႈဢဝ်ငိုၼ်းၶမ်းမႃးၸႂ်ႉၸၢႆႇ ၸူမ်းၸွမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆး ၶတ်းၸႂ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဢၼ်ၼႆႉၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆ ပိၸေႇၶူဝ်ႇလူႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၶွင်သုင်းသွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇဝၢၼ်ႈမိူင်းၵေႃႈ ပိူၼ်ႈၸွႆႈၵၼ်ၶိုင်ပွင်ၶႃႈ ၼင်ႇႁိုဝ်ဝဵင်းၵဵင်းမႆႇ တေပဵၼ်ဝဵင်းတီႈမီးတၢင်းႁၢင်ႈလီလႄႈ ၵူၼ်းၵမ်ႈၼမ်ၼမ် ၼင်ႇႁိုဝ်ပိူၼ်ႈတေမႃးလႄႇတူၺ်းတၢင်းႁၢင်ႈလီ ၽိင်ႈထုင်းၵူႈသမ်ႇၵူႈလွင်ႈ ဢမ်ႇဝႃႈၵၢၼ်ၵျွင်းႁွင်ႈဝတ်ႉၵေႃႈယဝ်ႉ ပိူၼ်ႈၸွႆႈၵၼ်မူၼ်ႉမႄး ႁဵတ်းႁႂ်ႈၵူၼ်းၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ၵၼ်သေလႄႈ ဢမ်ႇဢဝ်တၢင်းတေႃးသမေႃးႁ မႃးယႃႉတေႃႇၵဝ်းတေႃႇၵၼ် ပိူၼ်ႈၵေႃႈၸွႆႈၵၼ် တႃႇတီႈတေၸၵ်းၸုင်ဢဝ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ၶႅၵ်ႇဢၵၼ်ႇတုၵႃႇ မႃးလႄႇဝၢၼ်ႈလႄႇမိူင်း လဵပ်ႈႁဵၼ်းႁူႉႁၼ် တၢင်းႁၢင်ႈလီၶွင်ဝဵင်းၵဵင်းမႆႇ ၵေႃႈၸွႆႈၵၼ်ၶႃႈၼေႃႈ။ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေပဵၼ်တူဝ်သၢၼ်ၶတ်း ဢမ်ႇၸႂ်ႈဝႃႈပိူၼ်ႈမႃးလႄႇဝၢၼ်ႈလႄႇမိူင်း ၵႂႃႇႁဵတ်းၽေးၶဵၼ်ဢၼ်ႇတရႄႇႁင်းပိူၼ်ႈ ၵႂႃႇၸီႉၵႂႃႇၸူၼ် ၵႂႃႇပႅတ်ႉၵႂႃႇလႅၼ် ၵႂႃႇႁဵတ်းႁင်းပိူၼ်ႈ ႁႂ်ႈလႆႈလူႉလႆႈသုမ်း ဢၼ်ၼႆႉယွၼ်းတွင်းပၢၼ်ႇယႂ်ႇယႂ်ႇၼမ်ၼမ်ၶႃႈ။ ၽႂ်မီးလုၵ်ႈမီးလၢၼ် မီးလုၵ်ႈမီးလၢင်း မီးလုၵ်ႈမီးလၢၼ် ပဵၼ်ၵူၼ်းမိူၵ်ႈၵူၼ်းလိူင်ႇ လႄႇၵၢင်ၶမ်ႈၵၢင်ၶိုၼ်းၼႆၵေႃႈ ႁဝ်းၵေႃႈဢေႃးဝႃႇတသင်ႇသွၼ်သုင်းမႃးပၼ်ဢိတ်းၼိုင်ႈ။ ပေႃးၶဝ်ၶႂ်ႈပဵၼ်ၵူၼ်းၵျၢမ်း ပဵၼ်ၵူၼ်းမိူၵ်ႈၵူၼ်းလိူင်ႇ မိူဝ်ႈလဵဝ်ၼိူဝ်လွႆပိူၼ်ႈလူႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၶႂ်ႈယိပ်းၵွင်ႈယိပ်းၵၢင်ႇပိူၼ်ႈလူႇၼႃႇ ႁဝ်းၵေႃႈသူင်ႇၶဝ်မိူဝ်း ပီႈၼွင်ႉႁဝ်းၶႃႈ။ ပေႃးၶဝ်ၶႂ်ႈၵျိူၵ်ႈၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ ၵျိူၵ်ႈလွင်ႈလၢၵ်ႈၼၢၵ်ႈ လွင်ႈမိတ်ႈ လွင်ႈလႅဝ်း လွင်ႈၵွင်ႈလွင်ႈၵၢင်ႇ မၼ်းၵေႃႈမီးလူး မီးတီႈၸႂ်ႉလူး ပေႃးၵျိူၵ်ႈၼင်ႇၼၼ် ၵေႃႈၸိူင်ႉၼင်ႇၼၼ် ယႃႇပေဢဝ်မႃးၵျၢမ်းတေႃႇၵူၼ်းတီႈပိူၼ်ႈမၢၵ်ႇႁူဝ်ၸႂ် ပိူၼ်ႈမီးတၢင်းတဵတ်ႈယဵၼ် မီးဢၢႆႁွမ်တၢင်းႁၢင်ႈလီ ပၢၼ်ပဵၼ်ၵူၼ်းသေလႄႈ ပိူၼ်ႈဢဝ်ပၢႆးမွၼ်း တၢင်းမူၼ်ႈတၢင်းပျေႃႇ မႃးယူႇၵိၼ်ၸွမ်းၵၼ် ယႃႇပေဢဝ်လၢၵ်ႈၼၢၵ်ႈမႃးသၢၼ်ၶတ်း ၼႂ်းၵႄႈၵၢင်တၢင်းမူၼ်ႈပျေႃႇ ပၢၼ်ပဵၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႈ ဢမ်ႇလႆႈၼႄ ဢမ်ႇလႆႈသင်ႇ ဢမ်ႇလႆႈသွၼ် မၢင်ၵေႃႉၼႆႉ မၼ်းၵျိူၵ်ႈထႅင်ႈမဵဝ်းလူး ပီႈၼွင်ႉႁဝ်းၶႃႈၼေႃႈ။ ၵျိူၵ်ႈလွင်ႈၵျၢမ်းၼႄႇ ၵျိူၵ်ႈလွင်ႈတဵတ်ႈယဵၼ်ၼႄႇ ၸႃႉၸိူဝ်းၼႆႉလူးၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇၵေႃႈ ၶတ်းၸႂ်ၶႃႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆးၵေႃႈ ၸွႆႈၵၼ်ၶႃႈ ဝၵ်းတၢဝ်းတူင်ႉၼိုင်ၶႃႈ ယႃႇပေယူႇပူၼ်ႉပႅတ်ႈၵႂႃႇလၢႆလၢႆ ပဵၼ်ဝၼ်းဝၼ်း ယႃႇပေထူၺ်ႈၸႂ်ပႅတ်ႈလၢႆ ပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈ သႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵဝ်ႇ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ႇပေႇၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပၢႆပေႃးမိူဝ်ႈၼႆႉလႄႈ ယွၼ်းၵႂၢမ်းမႃးၼေႃႈ ႁၵ်ႉၼႂ်းၽၼ်ၼႆၶႃႈဝႃႈ ၵမ်းတေၽုၺ်ႇပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼွၵ်ႈဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇလႆႈတီႈ ဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်သုင်းသွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈတႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ်ၶႃႈ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်း ႁၵ်ႉၼႂ်းၽၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝၼ်းလႆႈႁၵ်ႉၵၼ်ပဵၼ်မႃးၶီႈ ဢမ်ႇႁိုင်သင် ဢေႃႈ ၼွင်ႉလိုမ်းပီႈယဝ်ႉသေ ပွႆႇပၼ်ၼၢင်း ၽွင်းမိူဝ်ႈႁဝ်းထိုင်တၢင်းၽေး ပီႈဝႆႉၸႂ် မိူၼ်ၼင်ႇပီႈၵေႃႈၵၼ်ယဝ်ႉ။ ၽွင်းပီႈသေႃႉႁႃတီႈၵတ်းယဵၼ် ဢမ်ႇပဵၼ်လႆႈ ၵေႃႈပွၵ်ႈၶိုၼ်းသဵၼ်ႈတၢင်းလင် ပွႆႇပၼ်ၼၢင်း ၸႂ်ႁႂ်ႈမီးလွင်ႈသီသင် ပီႈယဵၼ်ၸႂ် မိူၼ်ၼင်ႇႁဝ်းႁၵ်ႉၼႂ်းၶၼ် ဝၼ်းမိူဝ်းၼႃႈၼႆႉၵေႃႈ ၸၢႆးတိုဝ်းဝႆႉၵႆယဝ်ႉ လွင်ႈတၢင်းႁၵ်ႉၼႆႉ ဢမ်ႇႁႃထႅင်ႈ ၵူဝ်မၼ်းမိူၼ်ၼင်ႇ ၽွင်းမိူဝ်ႈၵွၼ်ႇ မၼ်းတေလႆႈယၢပ်ႇၸႂ်ၸွမ်း ၽွင်းပီႈသေႃႉႁႃတီႈၵတ်းယဵၼ် ဢမ်ႇပဵၼ်လႆႈ ၵေႃႈပွၵ်ႈၶိုၼ်းသဵၼ်ႈတၢင်းလင် ပွႆႇပၼ်ၼၢင်း ၸႂ်ႁႂ်ႈမီးလွင်ႈသီသင် ပီႈယဵၼ်ၸႂ် မိူၼ်ၼင်ႇႁဝ်းႁၵ်ႉၼႂ်းၶၼ်။ ဝၼ်းမိူဝ်းၼႃႈၼႆႉၵေႃႈ ၸၢႆးတိုဝ်းဝႆႉၵႆယဝ်ႉ လွင်ႈတၢင်းႁၵ်ႉၼႆႉ ဢမ်ႇႁႃထႅင်ႈ ၵူဝ်မၼ်းမိူၼ်ၼင်ႇ ၽွင်းမိူဝ်ႈၵွၼ်ႇ မၼ်းတေလႆႈယၢပ်ႇၸႂ်ၸွမ်း ၽွင်းပီႈသေႃႉႁႃတီႈၵတ်းယဵၼ် ဢမ်ႇပဵၼ်လႆႈ ၵေႃႈပွၵ်ႈၶိုၼ်းသဵၼ်ႈတၢင်းလင် ပွႆႇပၼ်ၼၢင်း ၸႂ်ႁႂ်ႈမီးလွင်ႈသီသင် ပီႈယဵၼ်ၸႂ် မိူၼ်ၼင်ႇႁဝ်းႁၵ်ႉၼႂ်းၶၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ပိုတ်ႇၽုၺ်ႇပၼ်ယဝ်ႉၶႃႈၼေႃႈ။ မႄႈပႃႈပေႃႈလုင်း တၢင်းမိူင်းၽၢင် ပေႃႈထဝ်ႈတီႈယူႇတၢင်းမႄႈႁွင်ႈသွၼ်ၶႃႈ ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵၼ်ယူႇတၢင်းလွႆသၵဵတ်း လႄႈ မႄႈၸူဝ်ႈသၼ်သၢႆး ပၢၼ်ပဵၼ်ၵူၼ်းၸၢႆးၼႆႉ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ၼၢင်းယိင်းမွင်ပွၵ်ႈ ၵွပ်ႈပိူဝ်ႈဝႃႈ တၢင်းပဵၼ်ယူႇႁဝ်း မၼ်းတုၵ်ႉၶယၢပ်ႇၵိၼ်းၼႃႇ ပႅၵ်ႉသမ်ႉဝႃႈ ၼၢင်းယိင်းၶႂ်ႈၽၢတ်ႇၶႂ်ႈယၢၼ်ႁဝ်းၵႂႃႇၼႆၵေႃႈ ပိူၼ်ႈႁႅမ်ငႅၼ်းႁင်းၵၼ်ၶႃႈ။ ၵၢၼ်ပၢၼ်ပဵၼ်ၵူၼ်းၸၢႆး ၵူၺ်းၼႃႇ မွင်ပေႃႉမွင်ၵေႃႉ ဢမ်ႇပွင်ႇၸႂ်ပၢၼ်ပဵၼ်ၵူၼ်းၼႆလႄႈ ၼၢင်းယိင်းယူႇၸွမ်းလႆႈ ယူႇၸွမ်းမိူဝ်ႈလႂ်ၵေႃႈ ဢိုပ်းဢိုပ်းၽၢၼ်ၽၢၼ် ဢမ်ႇလႆႈၵိၼ်လႆႈၼုင်ႈ ၼၢင်းယိင်းပိူၼ်ႈတေၵႂႃႇပႅတ်ႈ ၸွမ်းႁႅမ်ၸွမ်းငႅၼ်း ၸွမ်းပိတ်ႉၸွမ်းပေႃႉတေႃႇပိူၼ်ႈ ၼင်ႇပိူၼ်ႈမီးပေႃႈမီးမႄႈ ၼင်ႇပိူၼ်ႈမီးပီႈမီးၼွင်ႉ ၸႃႉၸိူဝ်းၼႆႉ ပိူၼ်ႈလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼမ်ႉၵႂၢမ်းၼႆႉ ပႅၵ်ႉသမ်ႉဝႃႈ ၼႂ်းပၢၼ်ပဵၼ်ၵူၼ်း တူဝ်ဢမ်ႇလႆႈယူႇၸမ်ၵၼ်ၼႆၵေႃႈ ၶႅၼ်းတေႃႈႁႂ်ႈလႆႈႁၵ်ႉၵၼ်ၼႂ်းၽၼ်ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ယႃႇပေလႆႈထုပ်ႉလႆႈပေႃႉလႆႈႁႅမ်လႆႈငႅၼ်း လႆႈပိတ်ႉတေႃႇၵၼ် ဢမ်ႇလီႁဵတ်းၶႃႈ။ မၼ်းပဵၼ်တၢင်းတီႈပဵၼ်တၢင်းမိူၵ်ႈတၢင်းလိူင်ႇၼေႃႈ။ မၼ်းတေၽိတ်းပိူင်ႁိုင်ၵိူင်ႇၼႂ်း ပိၼ်ႇၸသီႇလႁႃႈပႃး ၶေႃႈတီႈၼိုင်ႈၼၼ်ႉၼႃႇ ပႃႇၼႃႇတိပႃႇတႃႇၼေႃႈ တေပဵၼ်ဝူတ်ႈပဵၼ်ၵၢမ်ႇတေႃႇၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၵမ်တႅမ်ႈၼေႃႈ လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း။ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရႃႇမႁႃႇ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇပေႃႈၸေးလေး တေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၶႃႈ။ ပၢႆဢမ်ႇပေႃး ပဵၼ်ဝၼ်းၵိူတ်ႇ ဝၼ်းၶွပ်ႈၶူပ်ႇဝၼ်းၵိူတ်ႇပႃးဢေႃႈ တေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈလႆႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းထုၼ်းပႃးၼေႃႈ။ ၵျွင်းဝတ်ႉၽြႃးသိင်ၼၼ်ႉ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 19 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁေႃၶဝ်ႈမုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈၽီတႆး 2118 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပၢင်တၢႆး တေၵႂႃႇတေမိူဝ်းၵေႃႈ ပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း ၼၵႃး ၸွင်ႇၵွႆႈမႃးတၢင်းတီႈ။ ပေႃးၸိူင်ႉၼင်ႇၼၼ် သၵ်ႉၵရဵတ်ႈပီတႆးလႅၵ်ႈလၢႆႈ ၵူၺ်းၼႃႇၵေႃႈ ပီပိုင်ႈပီဢိင် ဢမ်ႇပႆႇလႅၵ်ႈလၢႆႈ။ ပီသႃႇသၼႃႇ တေလႅၵ်ႈလၢႆႈ ၼႂ်းဝၼ်းသုတ်းသဵင်ႈလိူၼ်ၼႆႉယဝ်ႉ။ ပီပိုင်ႈပီဢိင်ၵေႃႈ ဢမ်ႇပႆႇလႅၵ်ႈလၢႆႈ ပွင်ႇၸႂ်ၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတွင်ႈထၢမ်ၵၼ်ၶဝ်ႈမႃး ပၢႆပေႃးမွင်ၵေႃႉၵေႃႈဝႃႈ ပေႃးၸႂ်လႆႈႁေႃးပၼ်ဢိတ်းၼိုင်ႈလူး ၼႂ်းပီသႃႇသၼႃႇမႂ်ႇၼႆႉ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁု ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ပဵၼ်ၼင်ႇႁိုဝ် လႆႈဢေႃႈ တေၽတ်းတေႁေႃးၼႄပၼ်ၶႃႈ။ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် ႁဝ်းႁူႉဝႆႉဢွၼ်တၢင်း တေလႆႈမီးတၢင်းၽၢင်ႉသတိ တေဢမ်ႇလႆႈထၢင်ႇလဵၵ်ႉထိူမ်လူင် ၼႂ်းပၢၼ်ၵူၼ်းႁဝ်း တေၼင်ႇႁိုဝ်တေလီသေဢွၼ်တွၼ်ႈသေၵဝ်ႇၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းဢၢင်ႇၵႃႇ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသေ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပၢႆ ဢမ်ႇပေႃးဢမ်ႇလီတႄႇၼႃႈႁိူၼ်း ဢမ်ႇလီတႄႇၸႃႉသိုဝ်ႉသတ်းလဵင်ႉ သတ်းၵူႈမဵဝ်းမဵဝ်းၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ။ ပၢႆပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇၼေႃႈ။ မွင်ၵေႃႉတႄႇၼႃႈႁိူၼ်း ပေႃးၺႃးဝၼ်းမိူဝ်ႈၽုၵ်ႈ လူႉႁၢႆတၢႆပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် ႁိူဝ်ႉမၼ်းၵၼ်ဝႆႉ။ ၵေႃႉၼိုင်ႈၵႂႃႇႁူပ်ႉထူပ်းၽေးၶဵၼ်ၼၼ်ႉတႄႉ လူႉႁၢႆတၢႆပႅတ်ႈၵၼ် ဢမ်ႇလႆႈယူႇၸွမ်းၵၼ်ၼၼ်ႉၼေႃႈ။ မိူဝ်ႈၽုၵ်ႈၼႆႉ ငိူင်ႉဝႄႈၼေႃႈ လွင်ႈတႄႇၼႃႈႁိူၼ်း။ တၢင်းတီႈဢမ်ႇလီ တူၵ်းသႂ်ႇတီႈတဝ်ၾႆးထႅင်ႈ။ ဢမ်ႇလီတႄႇၸႃႉ ႁဵတ်းမေးယႃႉၶႂၵ်ႉ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ပႃး ၽဝ်ႁႆႈၽဝ်ၼႃးၵေႃႈဢမ်ႇလီ ယႃႇပေႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ်၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတႄႇၸႃႉလႅၵ်ႈလၢႆႈဢႃႇၼႃႇ ဢဝ်ဢႃႇၼႃႇဢၢပ်ႈပၼ် ႁႂ်ႈပဵၼ်ၽူႈဢွၼ်ႁူဝ်ထူဝ်းၼႃႈဝၢၼ်ႈ ၼႃႈမိူင်း ၼႃႈမုၵ်ႉၸုမ်း ဢမ်ႇလီႁဵတ်းၶႃႈ လွင်ႈၼႆႉငိူင်ႉဝႄႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၽုၵ်ႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၸႃႉၸိူဝ်းၼႆႉငိူင်ႉဝႄႈဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶႄႈလွင်ႈၶဵင်ႇ ၸႃႉၸိူဝ်းၼႆႉၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈ ပဵၼ်တၢင်းႁိူင်းပိူင်းသႂ်။ ၽႃႇတီႇသႅင်ႇ ၶိတ်ႇတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇ ၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ လုၵ်ႈလၢင်းမီးလွင်ႈၶေႉလွင်ႈၶဵင်ႇ တေၵႂႃႇၽႄလိၵ်ႈ ၵႂႃႇတွပ်ႇၵႂႃႇသွပ်ႇၶဝ်ႈတီႈၼၼ်ႈတီႈၼႆႈ။ ႁဝ်းပဵၼ်ၵူၼ်းယႂ်ႇၵူၼ်းလူင် ပိူၼ်ႈတေဢဝ်ၵူၼ်းၵၢၼ်ၵူၼ်းငၢၼ်းဝႃႈ ပိူၼ်ႈႁႂ်ႈၶေႉၶဵင်ႇၵၼ်ဝႃႈ ပိူၼ်ႈႁႂ်ႈႁဝ်းၶႅင်ႇၶၼ် ၶေႉၶဵင်ႇလွင်ႈလႃႉၶႃႉၵႃႈၶၼ်ဝႃႈ ၸႃႉၸိူဝ်းၼႆႉ တႆႈမိူဝ်ႈၽုၵ်ႈ သူးတွင်းတိူင်ႇမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ပေႃးလွင်ႈၽုၵ်ႈသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ သၢႆႈၶူၼ်ႁူဝ်လႆႈမိူဝ်ႈၽုၵ်ႈၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်း တႃႇတီႈတေတေႃႉငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၽုၵ်ႈၵေႃႈ ပေႃးပဵၼ်ၵၢင်ၼႂ် ဢွၼ်တၢင်းၵၢင်ဝၼ်း တဵင် 12 ၼၢႆႇ လႆႈလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လဵင်ႉၵၢင်ၼႂ်တဵမ်ၸဝ်ႉ လဵင်ႉၶွင်လိပ်းၶွင်ၶႅဝ်လႆႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉၼႆၵေႃႈ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၼႆၵေႃႈ ယွၼ်းဢၶႂၢင်ႉ ယွၼ်ႉၸုၼ်ႉလႆႈမႃးၸႃႇၵပၼ်ၵူၼ်း လႆႈၵိၼ်လႆႈသုင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လဵင်ႉၸဝ်ႈတီႈၸဝ်ႈတၢင်းၵေႃႈယဝ်ႉ ဝႆႈၽြႃးၵၢင်ၶမ်ႈၵၢင်ၼႂ်ၵေႃႈယဝ်ႉ ႁႂ်ႈဢဝ်ပၵ်းၼႂ်းၵွၵ်းသၢႆးၼႆႉ ၸႃႉၸိူဝ်းၼႆႉၼေႃႈ၊ ၼႂ်းၵွၵ်းၶဝ်ႈသၢၼ်ၼႆႉ ၸႃႉၸိူဝ်းၼႆႉ။ ဢမ်ႇၼၼ် ႁဝ်းတေတႆႈတီႈၸဝ်ႈတီႈ တီႈၼႃႈပႃႈၼႃႈသႅင်ႇ ႁႂ်ႈပၵ်းလိၼ် တီႈၼႃႈလိၼ်မိူင်း။ ပေႃးႁဝ်းလဵင်ႉၸဝ်ႈတီႈ ယႃႇပေဢဝ်တဵၼ်းႁွမ်ၼၼ်ႉ ဢဝ်ၵႂႃႇပဵၼ်လႅမ်ႈပဵၼ်လႅမ်ႈ ဢဝ်ၵႂႃႇပၵ်းၸွမ်းမၢၵ်ႇမႆႉ ဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးလႅမ်ႈလဵဝ်ၼၼ်ႉ မိူၼ်ၼင်ႇႁဝ်းႁွင်ႉဢဝ်ၽီတၢႆ တီႈပိူၼ်ႈမီးပီႈမီးၼွင်ႉ မႃးၵိၼ်မႃးသုင်းၸွမ်းၸဝ်ႈတီႈႁဝ်း ၵမ်းပိူၼ်ႈၵႄႇၼပ်ႉႁၢၼ်ႉၸႂ်ၼေႃႈ ပိူၼ်ႈလႆႈၵိၼ်လႆႈသုင်းဢိမ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈႁဝ်းတႆႈ ပေႃးသဝ်လဵဝ်ၵေႃႈၵဝ်ႈလႅမ်ႈ ပေႃးသီႇသဝ်ၵေႃႈႁႃႈလႅမ်ႈ တႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇၵေႃႈ 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တႆႈႁႂ်ႈမၼ်းပဵၼ်မုၵ်ႉပဵၼ်ၵေႃၶႃႈ။ ဢမ်ႇၸႂ်ႈဝႃႈ တႆႈၵႂႃႇၵမ်းလႅမ်ႈ ၵမ်းလႅမ်ႈ ၵမ်းလႅမ်ႈၼၼ်ႉ ပိူၼ်ႈႁွင်ႉဝႃႈ ပိူၼ်ႈႁွင်ႉၽီ။ ပေႃးပဵၼ်ၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ ပဵၼ်တၢင်းယုမ်ႇယမ်ၼပ်ႉယမ် မီးမႃးၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉမိူင်းတႆးဢေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူဝ်း မိူင်းၼၢႆး ၼမ်ႉၸၢင်ၼႆႉ ပီႈၼွင်ႉလၢႆးၶႃႈ မိူင်းၵိုင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ ၸိူဝ်းၸႃႉတေတႆႈဝၼ်းလိူၼ်ၸဵင်မူၼ်း ၸိူဝ်းၸႃႉတေတႆႈဝႆႈၽြႃးၶၢမ်ႈပီ ႁၢင်ႈႁႅၼ်းဝႆႉဢွၼ်တၢင်း တေပဵၼ်ၽွၼ်းလီ ၼင်ႇႁိုဝ်ႁဝ်းတေဢမ်ႇလႆႈၵၢတ်ႈလႆႈၵျႃႉ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈဢဝ်ၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပီႈၸဵင်ႇငိုၼ်းၶမ်းၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႈၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇဝႃႇသၼႃႇ တၢၼ်ႇတီႈတေလႆႈႁူပ်ႉထူပ်းၺႃး ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႈၺႃးသေလႄႈ လႆႈၸၢမ်းၸေႈၸိမ်ႇတၢင်းယူႇလီမၢၵ်ႈမီး ငိုၼ်းၶမ်းၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။